ႁဝ်း ႁဝ်း ႁဝ်း။ အဲ့လိုလေးလုပ်ပါဟာ။ ဆင်းရမလို့ ဟိုဆင်းလာလေ။ တႆးဢမ်ႇၸွႆႈၼႃႇ မၼ်းၸင်ႇလႆႈပဵၼ်ၸိူင်ႉၼႆၼႆႉ။ တီႈတႆးဢမ်ႇၸွႆႈၼႆႉ ပေႃးပၢႆးဝူၼ်ႉသုၼ်ႇတူဝ် တီႈဢၼ်တႆးဢမ်ႇၸွႆႈၼႆႉၼႆႉ ပေႃးပၢႆးဝူၼ်ႉသုၼ်ႇတူဝ်ၶႃႈႁဝ်းၼႆႉ ၶႃႈႁဝ်းယုမ်ႇယမ်ဝႃႈ မၼ်း မိူၼ်ၸိူင်ႉၼင်ႇ တပ်ႉသိုၵ်းတႆးၵေႃႈ ႁူႉဝႃႈ ၸၢဝ်းၶိူဝ်းၶဝ် မီးယိူင်းဢၢၼ်းၸိူင်ႉႁိုဝ် ၶဝ်သမ်ႉၶႂ်ႈလႆႈဢီႈသင်။ သင်ဝႃႈႁဝ်းၵႂႃႇၸွႆႈၶဝ် ပၼ်ႁႃၼၼ်ႉ ဢမ်ႇယဝ်ႉသေဢမ်ႇၵႃးၼႆႉ ပၼ်ႁႃၼႆႉ တေယႂ်ႇမႃးလိူဝ်ၵဝ်ႇ။ ပေႃးၵႂႃႇၸွႆႈၶဝ် ၶဝ်ၵေႃႈဢဝ် ၶဝ်ၵေႃႈလႆႈ။ ၵမ်းၼႆႉ ၶဝ်လႆႈယဝ်ႉ ၶဝ်ၵေႃႈတေႁူဝ်ၶႅင်ၼႃႇ ၶဝ်ၵေႃႈတေႁူဝ်ၶႅင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူဝ်ႈမၼ်းတေပဵၼ်ၸိူင်ႉၼၼ်ၼၼ်ႉၼႆႉ ယႃႇပေႁိပ်ႈတဝ်ႈႁႂ်ႈၼမ်ႉၶုၼ်ႇ ယႃႇပေႁိပ်ႈတဝ်ႈႁႂ်ႈပႃမဝ်း။ သင်ၸိူဝ်ႉဝႃႈ မၼ်းထုၵ်ႇလႆႈၵိၼ်ၵေႃႈ တေလႆႈၵိၼ်ဢေႃႈ၊ ပေႃးဢမ်ႇထုၵ်ႇလႆႈၵိၼ်ၵေႃႈ သိုပ်ႇတူၺ်းငဝ်းလၢႆးမၼ်းၵႂႃႇထႅင်ႈၼႃႇ။ ၸင်ႇဝႃႈ ႁဝ်းၶႃႈမႃးတူၺ်းၸိူင်ႉၼႆယဝ်ႉၼႆ တပ်ႉသိုၵ်းတႆးသွင်ၸုမ်းၼႆႉ ၶိုၼ်းယိပ်းမိုဝ်းဝႆႉသိုၵ်းမၢၼ်ႈ၊ သဵင်ႈတၢင်းၼိုင်ႈၵေႃႈ ၵွင်ႉၵၢႆႇဝႆႉ PDF ၼႃႇ။ တပ်ႉသိုၵ်းတႆးႁဝ်းၶႃႈသွင်ၸုမ်းၼႃႇ၊ ဢမ်ႇဝႃႈသွင်ၸုမ်း ဢႃႇ သၢမ်ၸုမ်းၼႃႇ၊ လႆႈဝႃႈသၢမ်ၸုမ်း သီႇၸုမ်း ပႃးတပ်ႉသိုၵ်းတႆးလႅင်ၵွၼ်ႇၼႃႇ။ တပ်ႉသိုၵ်းတႆးလႅင်ၵေႃႈလီ၊ တပ်ႉသိုၵ်းဝၢၼ်ႈႁႆးၵေႃႈလီ၊ တပ်ႉသိုၵ်းလွႆတႆးလႅင်းၵေႃႈလီ၊ တပ်ႉသိုၵ်းမိူင်းလႃးၵေႃႈလီ ၵွင်ႉၵၢႆႇဝႆႉသိုၵ်းမၢၼ်ႈဝႆႉၵူႈၸုမ်းဢေႃႈၶႃႈၼႃႇ။ ႁဵတ်းသင်လႄႈ ႁဝ်းၶႃႈဝႃႈၼၼ်လႃႇၼႆ ၵၢၼ်ဝႃႈၵွင်ႉၵၢႆႇၵၼ်ၼၼ်ႉ မၼ်းၸိုဝ်ႈၵွမ်ႉၵႃႈသိုၵ်းတႆးဝႆႉၵေႃႈ မိူၼ်ၸိူင်ႉၼင်ႇ သိုၵ်းဝႃႉတင်းသိုၵ်းမၢၼ်ႈၼၼ်ႉ ၶႅၼ်းၸမ်ၸႂ်ၵၼ်လိူဝ်တႆးထႅင်ႈၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် မိူဝ်ႈတၢင်းၶဝ်ၵေႃႈ ၸမ်ၸႂ်တင်းသိုၵ်းမၢၼ်ႈဝႆႉမႃး ၶဝ်ၵေႃႈၶိုၼ်းတိုၵ်းၵၼ်။ TNLA ၶဝ်ၵေႃႈ မိူဝ်ႈတၢင်း မိူဝ်ႈၶဝ်ပႆႇလႆႈမီးတပ်ႉသိုၵ်းၵၼ်ၵႅၼ်ႇၶႅင် ၶဝ်ၵေႃႈႁဵတ်းယၢမ်ႈပဵၼ်ပျီႇတူႉၸိတ်ႉ ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ ႁဝ်းၶႃႈမႃးတူၺ်း ငဝ်းလၢႆးပိူင်ပဵၼ်ၼႂ်းမိူင်းတႆးႁဝ်းၶႃႈၼၼ်ႉၼႆႉ ပွင်ႇဝႃႈ ၸၢဝ်းၶိူဝ်းႁဝ်းၶဝ် ၵူႈၶိူဝ်း ၶိူဝ်းပဵၼ်ယိူဝ်ႇၵၢၼ်မိူင်းၵမ်းၼႆႉၶႃႈ၊ ပဵၼ်ယိူဝ်ႇၵၢၼ်မိူင်းၵမ်းၼႆႉ။ ၵမ်းၼႆႉ ယိူဝ်ႇၵၢၼ်မိူင်းၵမ်းၼႆႉၼႆႉ ၵူၼ်းမိူင်းႁဝ်းၶႃႈ တေပူတ်းပွႆႇဢွၵ်ႇလွတ်ႈလႆႈၸိူင်ႉႁိုဝ်လႃႇၼႆ မၼ်းယၢပ်ႇဝႆႉၶႃႈၼႃႇ၊ မၼ်းယၢပ်ႇဝႆႉ။ လိူဝ်သေဝႃႈ မိူဝ်ႈလဵဝ်ၼႆႉ ပေႃးဝႃႈသိုၵ်းမၢၼ်ႈၵေႃႈမႃး မိူင်းၶႄႇၵေႃႈမႃးၼႆၼႆႉ ၸၢဝ်းၶိူဝ်းၵူႈၶိူဝ်းၶိူဝ်းၼႆႉ တိုၼ်းတေလႆႈၵူမ်ႈႁူဝ်တေႃႇမိူင်းၶႄႇဢႃႉၼႃႇ။ ပေႃးၶႅင်တေႃႇမိူင်းၶႄႇၵေႃႈဢမ်ႇလႆႈၼႃႇ၊ တေလႆႈၵူမ်ႈႁူဝ်တေႃႇမိူင်းၶႄႇ တေလႆႈၵူမ်ႈႁူဝ်တေႃႇဢႃႇၼႃႇၶႄႇဢႃႉ။ ၵမ်းၼႆႉ ပေႃးၵူမ်ႈႁူဝ်တေႃႇဢႃႇၼႃႇၶႄႇၼႆ ၶႄႇၵေႃႈတေလႆႈလဵင်ႉဝႆႉ တွၼ်ႈတႃႇဢဝ်ဝႆႉတေႃႇလွင်ႈၵၢၼ်မိူင်း တေႃႇသိုၵ်းမၢၼ်ႈဝၼ်းတၢင်းၼႃႈၼႃႇ။ ပေႃးဝႃႈ မၢၼ်ႈၼႆႉ မၼ်းမီးၼႅဝ်းတၢင်းပၢႆးဝူၼ်ႉ တႃႇတေဢဝ်သိုၵ်းရတ်ႉသျႃးၶဝ်ႈမႃးယူႇယဝ်ႉ၊ သိုၵ်းမၢၼ်ႈၼႆႉၼႃႇ တႃႇတေဢဝ်သိုၵ်းရတ်ႉသျႃးၶဝ်ႈမႃး။ ၵူၺ်းၵႃႈ ပေႃးဝႃႈမိူင်းၶႄႇၼႆႉ ပၼ်ႁႅင်းသိုၵ်းမၢၼ်ႈၼႆႉ ပၼ်ႁႅင်းၸၢဝ်းၶိူဝ်းလဵင်ႉဝႆႉသွင်ၽၢႆႇ ဝႃႈၼႆၸိုင် ပေႃးဝႃႈမိူင်းၶႄႇၼႆႉ ပေႃးဝႃႈသိုၵ်းမၢၼ်ႈၼႆႉ တေဢဝ်ရတ်ႉသျႃးၶဝ်ႈမႃးၼႆ ၶႄႇၼႆႉၵေႃႈ တေပၼ်ႁႅင်းၸၢဝ်းၶိူဝ်းၼမ်တိူဝ်းလိူဝ်ၵဝ်ႇ ၼင်ႇႁိုဝ်တေမၢင်သိုၵ်းမၢၼ်ႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈၼႆႉဢူၼ်ႈဢွၼ်ႇ မၼ်းၵေႃႈတေလႆႈၵူမ်ႈႁႃ ၵူမ်ႈႁူဝ်တေႃႇၶႄႇ။ ယွၼ်ႉပိူဝ်ႈရတ်ႉသျႃးၼၼ်ႉ မႃးၸွႆႈမၼ်းဢမ်ႇတၼ်း၊ ရတ်ႉသျႃးၼၼ်ႉမီးၵႆၼႃႇ။ ၼမ်ႉတီႈၵႆၼႆႉ ဢမ်ႇယႃလႆႈၶေႃးႁႅင်ႈ ဝႃႈၼၼ်ၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ မိူင်းၶႄႇၼႆႉ တူဝ်မၼ်းၵေႃႈမႃးယူႇဝႆႉၼႂ်းမိူင်းႁဝ်း၊ ယဝ်ႉၵေႃႈ ပၢႆးမၢၵ်ႈမီးၵေႃႈ ယူႇဝႆႉၼႂ်းမိူင်းႁဝ်း၊ တူဝ်တႅၼ်းၶွင်မၼ်းၵေႃႈ ယူႇဝႆႉၼႂ်းမိူင်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈၵမ်းလိုၼ်းသုတ်းမႃးၼႆႉ ၶႃႈႁဝ်းမႃးတူၺ်းငဝ်းလၢႆးၼၼ်ႉၼႆႉ ပေႃးဝႃႈ သိုၵ်းတႆးႁဝ်း တေႁူမ်ႈမိုဝ်းသိုၵ်းမၢၼ်ႈတႄႉတႄႉၼႆ ပေႃးသိုၵ်းတႆးႁဝ်း တေႁူမ်ႈမိုဝ်းသိုၵ်းမၢၼ်ႈတႄႉတႄႉၵေႃႈ ဢမ်ႇလႆႈ။ ယွၼ်ႉပိူဝ်ႈသင်လႃႇၼႆ ဢၼ်ပီႈၼွင်ႉၶဝ်လၢႆလၢႆၵေႃႉ ၵႆႉႁၼ်ဝႃႈ သိုၵ်းမၢၼ်ႈ လူဝ်ႇလႆႈႁူမ်ႈသိုၵ်းမၢၼ်ႈၵေႃႈယဝ်ႉ ဝႃႈၼႃႇ။ ပေႃးႁဝ်းႁူမ်ႈသိုၵ်း ပေႃးသိုၵ်းတႆးႁူမ်ႈသိုၵ်းမၢၼ်ႈ ၸႅင်ႈၸႅင်ႈလႅင်းလႅင်း ပေႃးၼႆၸိုင် မၢၼ်ႈၼၼ်ႉ တေဢဝ်ၼမ်ႉမျၢတ်ႈၵၢၼ်မိူင်း ပွၵ်ႈၵမ်းၼႆႉ ႁဝ်းၵေႃႈ ဢဝ်ၶေႃႈဢၢင်ႈဝႃႈ ၸုမ်းၼၼ်ႉၸုမ်းၼႆႉ ၸုၵ်းယူႇၽၢႆႇသိုၵ်းမၢၼ်ႈ။ ၵမ်းၼႆႉ တၢင်ႇၸၢဝ်းၶိူဝ်းၸိူဝ်းဢၼ်တေႃႇသူႈသိုၵ်းမၢၼ်ႈ လႄႈ ၸၢဝ်းၶိူဝ်းမၢၼ်ႈ ဢၼ်ပဵၼ် PDF ၸိူဝ်းၼၼ်ႉၵေႃႈ တေၶိုၼ်းမၢင်ၶိုၼ်း ၸၢဝ်းၶိူဝ်းတႆး တပ်ႉသိုၵ်းတႆးထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ သိုၵ်းတႆးၼႆႉ တေႁဵတ်းၵေႃႉၽၢႆႇလႂ် ႁႂ်ႈၸႅင်ႈၸႅင်ႈလႅင်းလႅင်းၵေႃႈဢမ်ႇလႆႈ၊ တေႁဵတ်းၵေႃႉ NUG ၶဝ် PDF ၶဝ် ပိုတ်ႇၼႃႈပိုတ်ႇတႃ ႁႂ်ႈမၢင်သိုၵ်းမၢၼ်ႈၵေႃႈ ၶႄႇၼႆႉ တေၸွႆႈသိုၵ်းမၢၼ်ႈမၢင်တႆး။ ၵမ်းၼႆႉ တေပိုတ်ႇၼႃႈပိုတ်ႇတႃ ၸုၵ်းယူႇၽၢႆႇသိုၵ်းမၢၼ်ႈၼႆၵေႃႈ ၸၢဝ်းၶိူဝ်းလၢႆလၢႆၶိူဝ်းၼၼ်ႉ တေႁူမ်ႈ တေပၼ်ႁႅင်းတင်း PDF လႄႈ NUG ၶဝ်သေၵေႃႈ မၢင်တႆးထႅင်ႈတၢင်းၼိုင်ႈ။ ပွင်ႇဝႃႈ တႆးၼၼ်ႉ မၼ်းမိူၼ်တင်းတုမ်ႇမႆႉ ဢၼ်ၺႃးလဵၵ်းလိူဝ်ႈလိူဝ်ႈဝႆႉယူႇၼၼ်ႉ။ လဵၵ်းလိူဝ်ႈၼႆႉ မၼ်းလိူဝ်ႈၵႂႃႇၼႆႉ ၵႂႃႇတၢင်းၼႃႈၵေႃႈ မၼ်းတိုၼ်းလႆႈၵိၼ်၊ ထွႆတၢင်းလင်ၵေႃႈ မၼ်းတိုၼ်းၶဝ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ တႆးႁဝ်းၶႃႈ မၼ်းၵေႃႈၶႂ်ႈမိူၼ်ၸိူင်ႉၼင်ႇ တုမ်ႇမႆႉလႄႈ လဵၵ်းလိူဝ်ႈၺႃးၵၼ်ၼႆယဝ်ႉၶႃႈၼႃႇ။ ပေႃးဝႃႈတေ ႁဝ်းပိုၼ်ၽၢဝ်ႇလႄႈ တေတိုၵ်းသိုၵ်းမၢၼ်ႈၼႃႇၼႆႉ မိူၼ်ၸိူင်ႉၼင်ႇသိုၵ်းမၢၼ်ႈ ဢၼ်သိုၵ်းမၢၼ်ႈလဵင်ႉဝႆႉၼႂ်းမိူင်းတႆးႁဝ်းၶႃႈ မီးဝႆႉလၢႆၸုမ်း။ တေပၼ် သိုၵ်းမၢၼ်ႈတေပၼ်တီႈယူႇ၊ မိူင်းၶႄႇတေပၼ်တီႈယူႇၵေႃႈ မၢင်တႆးထႅင်ႈတၢင်းၼိုင်ႈ၊ သိုၵ်းမၢၼ်ႈမၢင်ထႅင်ႈတၢင်းၼိုင်ႈ။ ၵမ်းလိုၼ်းမႃး တႆးတေၵႂႃႇ တႆးၸုမ်းလႂ်တေၵႂႃႇႁူမ်ႈ တေၵႂႃႇဢမ်ႇလႆႈ။ မိူၼ်ၸိူင်ႉၼင်ႇ ပေႃးၶူဝ်းလၢႆးၵႂႃႇႁူမ်ႈ ၽၢႆႇတၢင်း PDF ၼႆ ၶူဝ်းလၢႆးၵေႃႈၺႃးၵိၼ်ၼႃႇ။ ၶူဝ်းလၢႆးၵႂႃႇႁူမ်ႈ PDF ၵေႃႈဢမ်ႇလႆႈ၊ ၵႂႃႇႁူမ်ႈ ၸၢဝ်းၶိူဝ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢၼ်ၶဝ်တိုၵ်းယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇၸၢင်ႈႁဵတ်းၸႅင်ႈၸႅင်ႈလႅင်းလႅင်း။ မၼ်းၵေႃႈလႆႈလၵ်ႉႁဵတ်းလွမ်ႁဵတ်း လၵ်ႉၵိၼ်လွမ်ၵိၼ်ၼႆႉ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ တေႁႂ်ႈ SSPP ၼႆႉ ၵႂႃႇႁူမ်ႈ PDF ၼႆၼႆႉတႄႉ ႁဝ်းတေဢမ်ႇၸၢင်ႈမုင်ႈမွင်းၼႃႇ။ ယွၼ်ႉပိူဝ်ႈသင်လႃႇၼႆ ၼႅဝ်းတၢင်း PDF ၼၼ်ႉ ၶႂ်ႈလႆႈတီႇမူဝ်ႇၶရေႇသီႇ၊ ၼႅဝ်းတၢင်းဝၢၼ်ႈႁႆးၼၼ်ႉ ပဵၼ်ၶွမ်ႇမိဝ်ႇၼိတ်ႉ။ ၸိူင်ႉၵေႃႈ တိုၼ်းႁူမ်ႈၵၼ်လႆႈ။ ၵမ်းၼႆႉ တီႈမၼ်းတေဢမ်ႇႁူမ်ႈၵၼ်လႆႈၼႆႉ မၼ်းဢမ်ႇၸႂ်ႈၵွပ်ႈၵႃႈ ဝႃႇတ တီႇမူဝ်ႇၶရေႇသီႇ လႄႈ ၶွမ်ႇမိဝ်ႇၼိတ်ႉၵူၺ်း။ မၼ်းပဵၼ်ယွၼ်ႉပိူဝ်ႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးႁဝ်းၶႃႈၼၼ်ႉ မၼ်းပဵၼ်ဝႆႉ ဢၼ်မီးဢႃႇၼႃႇသိုၵ်းမၼ်းၼႆႉ မၼ်းပဵၼ်ဝႆႉၸၢဝ်းၶိူဝ်းဝႃႉၼႃႇ။ ဢၼ်ၼၼ်ႉ ဢမ်ႇလႆႈၸႅၵ်ႇၽႄၸၢဝ်းၶိူဝ်းၵေႃႈ လွင်ႈတဵမ်ပဵၼ်ၸိူင်ႉၼၼ်ဝႆႉၼႃႇ။ ဢမ်ႇဝႃႈၵျေႃႇလႃႉၼႆႉ ဢမ်ႇဝႃႈလုင်းသႅင်ၾႃႉၼႆႉၼေႃႈ၊ ဢမ်ႇဝႃႈတေပဵၼ်ၸွမ်မိူင်းၼႆႉ ၼႆၸိူင်ႉၼႆ ပီႈၼွင်ႉၶဝ်လၢႆလၢႆၵေႃႉၵေႃႈ တေႁူႉ။ ၵမ်းၼႆႉ ပဵၼ်ၸၼ်ႉယိပ်းသိုၵ်းမၼ်းၸိူင်ႉၼႆၵေႃႈ ပႃးၶဝ်ႈမႃး ၸၢဝ်းၶိူဝ်းဝႃႉလႄႈ ၸၢဝ်းၶိူဝ်းၶႄႇႁၢၼ်ႉၼႃႇ၊ ၶႄႇၼႆႉၵေႃႈ ပႃးၶဝ်ႈမႃးၼမ်ဝႆႉၶႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး။ လိူဝ်ၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးသမ်ႉ ဢဝ်ႁူမ်ႇလူမ်ႈ ၵႅင်ႉၶေႃးသဵၼ်ႇတိူဝ်ႇ ယူႇဝႆႉတီႈဝၢၼ်ႈတူၼ်ႈမူင်ႈၼႃႇ တီႈတၢင်းမိူင်းၵိုင် တီႈတၢင်းမိူင်းၵိုင်ၼႃႇ။ တီႈၼႆႈၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းဝၢင်းဢမ်ႇလႆႈ ၽႃႇဢမ်ႇလႆႈၼႃႇ ဢိုၼ်ဢမ်ႇလႆႈ ၶၢႆႉဢမ်ႇဢွၵ်ႇဢႃႇၼႃႇ။ ယွၼ်ႉပိူဝ်ႈၼႆ တၢင်းၽိတ်းမၼ်းၵေႃႈမီးဝႆႉ ပေႃးဝႃႈမၼ်းဢမ်ႇႁဵတ်းၸွမ်းၼင်ႇ ဢၼ်ၶႄႇၶဝ်ဝၢင်းၽႅၼ်လႄႈ မၢၼ်ႈၶဝ်ဝၢင်းၽႅၼ် ပေႃးၼႆၸိုင် ၶဝ်တေဢဝ်တၢင်းၽိတ်းဢၼ်ၼႆႉ ပူဝ်ႉပၼ်ပႃႇတီႇမႂ်ႇသုင်ၸိုင်ႈတႆးသေလႄႈ တိုၵ်းပႅတ်ႈပႃႇတီႇမႂ်ႇသုင်ၸိုင်ႈတႆး။ ၵမ်းလိုၼ်းမႃး ပိူၼ်ႈတေပႂ်ႉတူၺ်း ပိူၼ်ႈတေဢမ်ႇၸွႆႈမၼ်း။ ယွၼ်ႉပိူဝ်ႈၸိူင်ႉၼႆလႄႈ မၼ်းၵေႃႈႁႂ်ႈပေႃးဝႃႈ ၸုၵ်းယူႇၽၢႆႇလႂ်ၽၢႆႇၼိုင်ႈသေလႄႈ ပိုၼ်ၽၢဝ်ႇပဵၼ်တၢင်းၵၢၼ်တႄႉတႄႉၼႆ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၸၢင်ႈႁဵတ်း၊ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ဢမ်ႇၸၢင်ႈႁဵတ်း။ ၸင်ႇဝႃႈ ၵႃႈလႆႈပႂ်ႉတူၺ်းငဝ်းလၢႆးမၼ်း လၢၵ်ႈယၢဝ်းၵႂႃႇၸိူင်ႉၼႆၵူၺ်း တေႃႇထိုင်မၢၼ်ႈပေႃးလိူၵ်ႈတင်ႈယဝ်ႉၼႃႇ။ သင်ဝႃႈမၢၼ်ႈလိူၵ်ႈတင်ႈယဝ်ႉၼႆ မိူဝ်ႈၼၼ်ႉၼႆႉ မၢၼ်ႈတေႁွင်ႉၽႂ်ႁူမ်ႈၸွမ်း တႃႇတေၵေႃႇတင်ႈလူင်ပွင်ၸိုင်ႈ ဢၼ်ၼၼ်ႉတေမီးမႃးထႅင်ႈၵမ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ႁဝ်းၶႃႈမႃးတူၺ်းၼႆ ၼႂ်းငဝ်းလၢႆးတပ်ႉသိုၵ်းတႆးႁဝ်းၶႃႈတႄႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၵူႈၽၢႆႇၽၢႆႇၼႆႉ ၵူႈၽၢႆႇၽၢႆႇၼႆႉ လႆႈဝႃႈ ႁဵတ်းၵေႃႉသိုၵ်းမၢၼ်ႈ ၼမ်လိူဝ်သေၸုမ်း PDF ၵေႃႈဝႃႈလႆႈၶႃႈ။ ၼႂ်းၼႃႈတီႈၶွင်ႇသီႇၶိုၼ်းၸိုင်ႈတႆးၵေႃႈ PDF ၼႆႉ ဢမ်ႇမီးၼႃႇ၊ သင်ဝႃႈမီးၵေႃႈ မၼ်းဢေႇ။ ၼႂ်းၼႃႈတီႈ SSPP ၼႆႉၵေႃႈ ဢမ်ႇမီးၼႃႇ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ၵမ်းၼႆႉ ဝၼ်းတၢင်းၼႃႈမႃးၼႆႉ ဢၼ်ၵမ်းၼႆႉ ပိူၼ်ႈဢမ်ႇလုၵ်ႉၶိုၼ်ႈတိုၵ်းၵေႃႈၼႆ ပၢင်တိုၵ်းၼႆႉ မၼ်း ပေႃးဝႃႈတၢင်းႁွင်ႇၼႆႉ ယဵၼ်ၼႆ တၢင်းၸၢၼ်းၼႆႉ တေႁႅင်းဢႃႈ။ ယွၼ်ႉပိူဝ်ႈသင်ၼႆ ပေႃးတၢင်းႁွင်ႇၼႆႉ ၶႄႇၶဝ်ႈမႃးၼႆ လၢႆလၢႆၽၢႆႇ လၢႆလၢႆၸုမ်း လၢႆလၢႆၶိူဝ်းၼႆႉ တေဢၢၼ်းၼႃႇၶႄႇ တေၵူဝ်ၶႄႇၼႃႇ။ ၵမ်းၼႆႉ ပၢင်တိုၵ်းၼႆႉ တေမႃးတႄႇတၢင်းၸၢၼ်းၶႃႈၼႃႇ၊ တႄႇတၢင်း မိူၼ်ၸိူင်ႉၼင်ႇ လုၵ်ႉၸွၵ်ႇ မိူင်းပဵင်းၼေႃႈ ၽၢႆၶုၼ် မိူင်းပၢႆးၶႃႈၼေႃႈ။ ယဝ်ႉၵေႃႈ တေၶိုၼ်ႈမႃးတၢင်းသီႇသႅင်ႇ ႁူဝ်ပူင်းၼႆႉ ၸိူဝ်းၼၼ်ႉၼႆႉ မၼ်းတေၸၢင်ႈပဵၼ်ပိုၼ်ႉတီႈပၢင်တိုၵ်းဢႃႈၼႃႇ။ ယွၼ်ႉပိူဝ်ႈသင်ၼႆ ပေႃးဝႃႈ တၢင်းႁွင်ႇၼႆႉ ဢၢၼ်းၼႃႇၶႄႇဢႃႈ၊ တၢင်းၸၢၼ်းၼႆႉ ၶႄႇၼႆႉ ဢႃႇၼႃႇမၼ်းပႆႇပေႃးႁႅင်းၼႃႇ။ မၼ်းဢႃႇၼႃႇၶႄႇၼႆႉ တိုၵ်ႉမႃးၸွမ်းဝႃႉၵူၺ်း၊ ပေႃးဝႃႈ ဝႃႉမီးဢႃႇၼႃႇမႃးၵေႃႈ တၢင်းၸၢၼ်းၼႆႉၵေႃႈ တေႁႅင်းဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဝႃႉၼၼ်ႉ ယူႇတၢင်းၸၢၼ်းၼႆႉ ႁႅင်းမၼ်းပႆႇပေႃးၼမ်တႄႉတႄႉၼႃႇ၊ ပႆႇပေႃးတၢၼ်ႇတၢင်းႁွင်ႇ။ ပေႃးဝႃႈ ဝၼ်းမိူဝ်းၼႃႈမႃးၼႆႉ PDF ၼႆႉ လၢမ်းမႃး လၢမ်းမႃးၼႆႉ ဝႃႉယူႇဝႆႉၼႆႉ မၼ်းၵေႃႈတေလႆႈဢဝ်ၸုမ်းလႂ်ၸုမ်းၼိုင်ႈ ႁပ်ႉမိုဝ်းတႅၼ်းတၢင် ၸုမ်း PDF လူၺ်ႈ ယူႇလႄႈၵေႃႈ တေလႆႈတၢင်းၸွႆႈထႅမ်တီႈၶႄႇ တေလႆႈတၢင်းၸွႆႈထႅမ်တီႈသိုၵ်းမၢၼ်ႈ ဢၼ်ၼၼ်ႉၵေႃႈ တေၸၢင်ႈၵိူတ်ႇၶိုၼ်ႈလႆႈ။ မိူဝ်ႈလဵဝ်ၼႆႉ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ယိပ်းၵွင်ႈၵၢင်ႇယူႇၼႆႉၼႆႉ ဢၼ်ၸမ်ၸႂ်သိုၵ်းမၢၼ်ႈတီႈသုတ်းလႄႈ ၽွမ်ႉႁဵတ်းၵၢၼ်ၸွမ်းသိုၵ်းမၢၼ်ႈၼႆႉ မၼ်းမီး UWSA ၼႆႉ ပဵၼ်ဝႆႉမၢႆၼိုင်ႈၶႃႈၼႃႇ။ ထၢမ်ဝႃႈ တၢင်ႇၸုမ်းၵဵဝ်ႇၶွင်ႈႁႃႉၼႆ ၵဵဝ်ႇၶွင်ႈယူႇၼႃႇ။ မီးလွင်ႈဢုပ်ႇဢူဝ်းလႅၵ်ႈလၢႆႈၵၼ်ယူႇ။ တၢင်းႁွင်ႇၼႆႉ ၶႂ်ႈဝႃႈ ဝႃႉၵိၼ်ၶၢတ်ႇယဝ်ႉႁႃႉၼႆ ဝႃႉၵိၼ်ၶၢတ်ႇတႄႉ ဢမ်ႇၸႂ်ႈၶႃႈ၊ မၼ်းပဵၼ်ၶႄႇၵိၼ်ၶၢတ်ႇ၊ ဝႃႉႁဵတ်းၵၢၼ်ပၼ်ၶႄႇၶႃႈၼႃႇ။ ႁႅင်းသိုၵ်းတႄႉ လႆႈဝႃႈ ဝႃႉၵေႃႈ ႁွမ်ႁႅင်းတႄႉတႄႉ ဝႃႈတင်းမိူင်းတႆးပွတ်းႁွင်ႇၼႃႇ။ ငဝ်ႈသုၼ်ၵၢင်ၶဝ်တႄႉၵေႃႈ တေဝႆႉတီႈတၢင်ႉယၢၼ်းၼၼ်ႉၶႃႈၼႃႇၼေႃႈ။ ၼၼ်ႉတႄႉ ပေႃးပီႈၼွင်ႉၶဝ်လဵပ်ႈႁဵၼ်းတူၺ်းၵေႃႈ တေႁူႉၶႃႈၼႃႇ။ တီႈၼၼ်ႈၼႆႉ ယူႇတီႈၼႆႈ မၼ်းၵိၼ်ၶၢတ်ႇတႄႉၶႃႈ မိူင်းတႆးပွတ်းႁွင်ႇၼႆႉ မၼ်းၵိၼ်ၶၢတ်ႇလႆႈၶႃႈလူး။ မၼ်းပဵၼ်ယိူဝ်ႇ မၼ်းပဵၼ်ၶိူင်ႈမိုဝ်းၶွင်မၢၼ်ႈလႄႈ ၶိူင်ႈမိုဝ်းၶွင်ၶႄႇၶႃႈၼႃႇ။ ပေႃးဢမ်ႇႁူႉတႄႉ ပဵၼ်ဝႃႉၵေႃႈလႆႈဢႃႇၼႃႇ။ ဝႃႉၼႆႉ မၼ်းပဵၼ်တူဝ်လႆႈႁဵတ်းၵၢၼ် ၵူၺ်းၵႃႈ ဢၼ်လႆႈၸၢမ်ႇၸီးၸိမ်ႇမၼ်းၼၼ်ႉ ပဵၼ်မိူင်းၶႄႇၼႃႇ ပဵၼ်မိူင်းၶႄႇ။ သင်ဝႃႈလႆႈၾႆးၾႃႉမႃးၼႆ မၼ်းတေၶဝ်ႈၸူးၽႂ်ၶႃႈ၊ ၶဝ်ႈၸူးမိူင်းၶႄႇ။ ဝႃႉဢမ်ႇလႆႈႁႃႉၼႆ ဝႃႉၵေႃႈတေလႆႈၶႃႈၼႃႇ။ ယွၼ်ႉပိူဝ်ႈ ဝႃႉၼၼ်ႉ တီႈမၼ်းလႆႈၼၼ်ႉ ယွၼ်ႉပိူဝ်ႈမၼ်းလူဝ်ႇလႆႈမီးတပ်ႉသိုၵ်းဢၼ်ၵႅၼ်ႇၶႅင်သေလႄႈ ႁဵတ်းၵၢၼ်ပၼ်ၶႄႇၶႃႈၼႃႇ။ မၼ်းၵေႃႈတိုၼ်းတေလႆႈလွင်ႈတၢင်းၸွႆႈထႅမ်ယူႇယဝ်ႉၼႃႇ။ ၵမ်းၼႆႉ ဢၼ်တေသုမ်းလုမ်းလုမ်းၼႆႉ ပေႃးတႆးႁဝ်းဢမ်ႇမေႃလဵၼ်ႈတႄႉ ဢၼ်တေသုမ်းလုမ်းလုမ်း သုမ်းပႃးၽႅၼ်ႇလိၼ် သုမ်းပႃးဝၢၼ်ႈမိူင်း သုမ်းပႃးၸိူဝ်ႉၶိူဝ်း သုမ်းပႃးၵၢၼ်မိူင်း သုမ်းပႃးၵၢၼ်သိုၵ်းၼႆႉတႄႉ တေပဵၼ်ၸၢဝ်းၶိူဝ်းတႆးၶႃႈၼႃႇ၊ တေပဵၼ်ၸၢဝ်းၶိူဝ်းတႆး။ ႁဝ်းၶႃႈမႃးတူၺ်းၶႃႈလႄႈ မိူၼ်ၸိူင်ႉၼင်ႇ ဝဵင်းသႅၼ်ဝီၼႆႉ တေတႅမ်ႈလိၵ်ႈတႆး ပေႃးဢမ်ႇလႆႈၶႃႈၼႃႇ။ ဢၼ်ၼႆႉ UWSA ၸူင်းၵူဝ်ႇ ယၢင်ႇၵေႃႈၼႃႇ တီႈတႅမ်ႈလိၵ်ႈၶႄႇ လိၵ်ႈဢင်းၵိတ်ႉၼႆႉၶႃႈၼႃႇ။ ဢၼ်ၼႆႉမၼ်းပဵၼ်ဝႃႉမေႃလိၵ်ႈတႆး ၵေႃႈယိၼ်းၸူမ်းဢေႃႈၼႃႇ တီႈမႃးတႅမ်ႈတၢင်ႇ တီႈၸႂ်ႉလိၵ်ႈတႆးၶႃႈၼေႃႈ။ ဢၼ်ဝႃႈ ဢုပ်ႇလူင်တႄႉၼေႃႈ ဢၢႆႈၸွမ်ၼႆႉၼႆႉ ဢုပ်ႇလူင်တႄႉ ဢုပ်ႇလူင်တႄႉ ႁဝ်းဢမ်ႇႁူႉၼႃႇ။ ပေႃးမီးႁူမီးတႃ မီးဢွၵ်းဢေႃတႄႉ တေတူၺ်းဢွၵ်ႇယူႇ ၵၢၼ်မိူင်းပဵၼ်ယူႇၼႆႉ ၶၢဝ်းယၢမ်းမိူဝ်ႈလဵဝ်။ ဝႃႉၼႆႉ ပဵၼ်သွၵ်းတိၼ်မိူင်းၶႄႇၵူၺ်း၊ သွၵ်းတိၼ်ၽႅၼ်ႇၶႄႇ သွၵ်းတိၼ်ၽႅၼ်ႇမိူင်းၶႄႇၵူၺ်းၼႃႇ။ ပေႃးဝႃႈသိုဝ်ႈသိုဝ်ႈမၼ်းၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႂ်ႈႁႂ်ႈ PDF ပေႉၼႆၶႃႈၼေႃႈ ပီႈၼွင်ႉၶဝ်။ မႅၼ်ႈယူႇၶႃႈ ၶႂ်ႈႁႂ်ႈ PDF ပေႉၵူၺ်း ၵွပ်ႈဝႃႈ PDF ၼၼ်ႉ ႁႅင်းမၼ်းၼႆႉ မၼ်းပိုင်ႈဢိင်ႁႅင်းၸၢဝ်းၶိူဝ်းၵူၺ်း။ ယွၼ်ႉပိူဝ်ႈသင်ၼႆ ႁႅင်း PDF ၼႆႉ မၼ်းယူႇၼႂ်းၵၢင်မိူင်းၶႃႈ ပီႈၼွင်ႉၶဝ်ၼႃႇ ယူႇၼႂ်းၵၢင်မိူင်း။ ၵမ်းၼႆႉ ၸွမ်းလႅၼ်လိၼ် ဢၼ်ၸပ်းတိတ်းၶႄႇၵေႃႈလီ ၸပ်းတိတ်းထႆးၵေႃႈလီ ၸပ်းတိတ်းလၢဝ်းၵေႃႈလီ ၸပ်းတိတ်းဢိၼ်းတီးယႃးၵေႃႈလီၼႆႉ မၼ်းပဵၼ်ၸၢဝ်းၶိူဝ်းမူတ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ PDF ၼႆႉ မၼ်းဢမ်ႇတင်ႈငဝ်ႈငုၼ်းၼႆ ၵိုတ်း တိတ်းၸပ်းမိူင်းလႂ်မိူင်းၼိုင်ႈလႆႈတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၵႂႃႇႁဵတ်းၵေႃႉၸၢဝ်းၶိူဝ်းၼႆႉ မၼ်းၵႂႃႇႁဵတ်းၵေႃႉၵူႈၶိူဝ်းယူႇ ၸိူဝ်းယူႇၸမ်လႅၼ်လိၼ်ၸိူဝ်းၼၼ်ႉၼႃႇ ၼမ်လႄႈၵေႇၼႃႇ။ မိူၼ်ၸိူင်ႉၼင်ႇ တၢင်းၶွင်ႇသီႇၶိုၼ်းၸိုင်ႈတႆးၵေႃႈ PDF ၶဝ်ၸိူဝ်းၼႆႉ ၶဝ်ၵေႃႈ မီးလွင်ႈဢုပ်ႇဢူဝ်းၵၼ်ၵေႃႈ မၼ်းၵေႃႈတေမီးယူႇၽွင်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵူၼ်းဢၼ်လုၵ်ႉၶိုၼ်ႈတေႃႇသူႈသိုၵ်းမၢၼ်ႈၸိူဝ်းၼႆႉၵေႃႈ ၵွင်ႉၵၢႆႇတင်း RCSS ၸိူဝ်းၼၼ်ႉ မၼ်းၵေႃႈတေမီးယူႇၼႃႇ မၼ်းပဵၼ်ၵဵမ်းၵၢၼ်မိူင်းၼၼ်ႉၶႃႈၼႃႇၼေႃႈ။ ၵူႈၸုမ်းၸုမ်းၵေႃႈမီးဢႃႇ မိူၼ်ၸိူင်ႉၼင်ႇ ဝႃႉ UWSA မၼ်းပဵၼ်ၶိူင်ႈမိုဝ်းၶႄႇ ႁဵတ်းၵၢၼ်ပၼ်ၶႄႇၼႆသေတႃႉၵေႃႈ ယွၼ်ႉပိူဝ်ႈ PDF ၼၼ်ႉ လူဝ်ႇၵွင်ႈၵၢင်ႇလႄႈ ၵႃႈလႆႈသိုဝ်ႉတီႈဝႃႉၵေႃႈ မီးတင်းၼမ်ၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်ၵဵမ်းၵၢၼ်မိူင်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈႁဝ်းၶႃႈမႃးတူၺ်းၼႆႉ RCSS ႁမ်ႉၵုမ်ႇၵၢင်မၢၵ်ႇ သႂ်ႇၶူဝ်းၶဵဝ်တိၵ်းတိၵ်း ၼႆႁႃႉ NCA သူ ၼႆၵေႃႈ ပေႃးမီးဢွၵ်းဢေႃမွၵ်ႈၵႃႈၼႆႉၵေႃႈ ၽိုၵ်းၵိၼ်ပႃၼမ်ၼမ်ၼေႃႈ၊ ပႃၵေႃႈ ပေႃးလႆႈသဵင်ႈၵွၼ်ႇယူႇၼႃႇ။ ဢၼ်ၼႆႉ ပေႃးမီးဢွၵ်းဢေႃလႆႈၵႃႈၼႆႉၵေႃႈ သိုပ်ႇၶတ်းၸႂ်ဝူၼ်ႉဢိတ်းၼိုင်ႈၶႃႈၼေႃႈ။ ဢၼ်ၵၢင်မၢၵ်ႇႁိုဝ် ဢၼ်သွတ်ႉမၢၵ်ႇႁိုဝ် ၸိူဝ်းၼၼ်ႉၼႆႉ မၼ်းမီး RCSS ၵူၺ်းၼႃႇ၊ ၽႂ်ၵေႃႈမေႃၵူႈၸုမ်းဢႃႉၼႃႇ။ ပေႃးမီးဢွၵ်းဢေႃ ပေႃးမီးမၢၵ်ႇတႃတူၺ်းၼႆႉ မၼ်းတိုၼ်းႁူႉၵမ်းလဵဝ်ဢႃႉၼႃႇ။ RCSS ၼႆႉ လၢႆၸိူဝ်ႉလၢႆပိုၼ်ႉတီႈ RCSS မီး မိူဝ်းတူၺ်းလႃႈ ၵူၼ်းမိူင်းပဵၼ်ၸိူင်ႉႁိုဝ်ၼႃႇ။ ဢၼ်ၼႆႉ ပေႃးမီးမၢၵ်ႇႁူမၢၵ်ႇတႃ ပေႃးမီးဢွၵ်းဢေႃ ပေႃးမီးႁူထွမ်ႇ ပေႃးမီးၸႂ်ဝူၼ်ႉၼႃႇ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပၼ် ပေႃးၶႂ်ႈလၢတ်ႈၼမ်ၵေႃႈၼႃႇ။ ႁဵတ်းသင်လႄႈ SNA လႄႈ RC သမ်ႉဢမ်ႇႁူမ်ႈၵၼ်ၶႃႈလႃႇ။ SNA ၼႆႉ မၼ်းပဵၼ်တပ်ႉသိုၵ်းတႆးလႅင် ၶဝ်ဢမ်ႇႁူမ်ႈၵၼ်ၼႆၼၼ်ႉ မၼ်းလၢၵ်ႇလၢႆးၶႃႈၼႃႇ။ တႄႉတႄႉမၼ်းၼႆႉ ၶဝ်ၼႆႉ ၸဝ်ႈၶုၼ်ၵျေႃႇဝႃႈၼၼ်ႉ မၼ်းလုၵ်ႉတီႈလႂ်ၵႂႃႇၼႆႉ မၼ်းလုၵ်ႉတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးၵႂႃႇၵူၺ်းၼႃႇ။ မိူဝ်ႈတၢင်းၼႆႉ ၵွၼ်ႇတီႈၵႂႃႇတင်ႈတပ်ႉသိုၵ်းတႆးလႅင်ၼႆႉ မၼ်းႁူမ်ႈၵၼ်မႃးၵေႃႈယဝ်ႉ ဢမ်ႇႁူမ်ႈၵၼ်ၵေႃႈယဝ်ႉ သွင်ၸုမ်းၼႆႉ တႃႇတေတိုၵ်းၵၼ်ၼႆႉ မၼ်းမီးယူႇယဝ်ႉၼႃႇ။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ လိုၵ်ႉလိုၵ်ႉၼၼ်ႉ မၼ်းတိုၼ်းမီးလွင်ႈၸွႆႈထႅမ်ၵၼ်ယူႇ။ ဢၼ်ၼႆႉ ၶႄႇ ယွၼ်ႉပိူဝ်ႈ ၶၢင်ၶႄႇဢေႇၵေႃႈ ႁူႉဝႃႈ တပ်ႉသိုၵ်းတႆးလႅင်လႄႈ RCSS မၼ်းမီးလွင်ႈၵွင်ႉၵၢႆႇၵၼ်လႄႈ တပ်ႉသိုၵ်းၶၢင်ၶႄႇဢေႇၼႆႉ ၸွမ်းလိုပ်ႈၸွမ်းလမ်း PDF ၸွမ်းလိုပ်ႈၸွမ်းလမ်း တပ်ႉသိုၵ်း SNA တႆးလႅင်ၼႆႉၼႃႇ။ ဢၼ်ၼႆႉၵေႃႈ ပေႃးပီႈၼွင်ႉၶဝ် လဵပ်ႈႁဵၼ်းတူၺ်းၵၢၼ်မိူင်းလိုၵ်ႉလိုၵ်ႉ တေပွင်ႇၸႂ်ယူႇၼႃႇ။ ယွၼ်ႉပိူဝ်ႈၸိူင်ႉၼႆ ႁဝ်းၶႃႈမႃးတူၺ်းငဝ်းလၢႆးဢၼ်ၼႆႉၼႆႉ ဢၼ်ပီႈၼွင်ႉၶဝ်လၢတ်ႈဝႃႈ RCSS မိူဝ်းၵၢင်မၢၵ်ႇႁၢင်ႈမၢၵ်ႇသႂ်ႇဝၢၼ်ႈႁႆး ၸိူင်ႉၼၼ်ၸိူင်ႉၼႆ တေပေႃးဢဝ်မၢၵ်ႇတႃၶဝ် ၶဝ်တူၺ်းပၢႆးဝူၼ်ႉၶဝ် ၶဝ်လဵပ်ႈႁဵၼ်းတူၺ်းလႄႈ မၢင်ပိုၼ်ႉတီႈၵေႃႈ တေၸႂ်ႈယူႇ။ ယွၼ်ႉပိူဝ်ႈဝႃႈ SSPP ၼႆႉ ၸွမ်းလိုပ်ႈၸွမ်းလမ်းၶဝ်ယူႇ ၵူႈၶၢဝ်းယၢမ်းၼႃႇ။ မၢင်ပိုၼ်ႉတီႈၵေႃႈ တေဢမ်ႇၸႂ်ႈ၊ မၼ်းတေပဵၼ်မိုဝ်းထီႉသၢမ်သေလႄႈ ၶဝ်ဝၢင်းၽႅၼ်ၼႃႇ။ ဢၼ်ပဵၼ်ၶိူဝ်း ပဵၼ်ၵူၼ်းၶိူဝ်းတႆးသေ ၶိုၼ်းဝၢင်းၽႅၼ် ၶိုၼ်းၵၢင်မၢၵ်ႇၶိုၼ်းၵေႃႈ ပဵၼ်ၵႂႃႇလႆႈၼႃႇ။ ပဵၼ်ၵူၼ်း SSPP ၶိုၼ်းၵေႃႈ ႁဵတ်းပဵၼ်လႆႈ၊ ယွၼ်ႉဝႃႈ မၼ်းလႆႈၵိၼ်ငိုၼ်းၶႃႈၼႃႇ မၼ်းလႆႈၵိၼ်ငိုၼ်း။ ဢၼ်ၼႆႉၼႆႉ ၶႃႈဢမ်ႇႁူႉဝႃႈ ပဵၼ်ဝႃႉပဵၼ်တႆး ဢမ်ႇႁူႉ တႅမ်ႈလိၵ်ႈတႆးမႃးၵေႃႈ ယိၼ်းၸူမ်းၼႃႇ။ လုၵ်ႈၼွင်ႉၶုၼ်သႃႇဝႃႈၼၼ် ၶုၼ်သႃႇပိူၼ်ႈၵေႃႈတၢႆ ႁႂ်ႈၶိုၼ်းမႃးၵိူတ်ႇယဝ်ႉ မႃးတိုၵ်ႉပႆႇလိုမ်းၶုၼ်သႃႇထႅင်ႈ။ ၶုၼ်သႃႇတၢႆ ပိူၼ်ႈၶိုၼ်းမႃးၵိူတ်ႇယဝ်ႉ ပိူၼ်ႈၶိုၼ်းမႃးႁဵတ်းသိုၵ်းၸွမ်းသူထႅင်ႈ ဢမ်ႇႁူႉၼႃႇ။ သူယင်းပႆႇ သူတင်းတိုၵ်ႉၵူဝ်ၶုၼ်သႃႇ တေႃႇထိုင်မိူဝ်ႈလဵဝ်ဢႃႉၼႃႇ။ ပွင်ႇဝႃႈ ၶုၼ်သႃႇၼၼ်ႉ လႆႈဝႃႈ မီးၼမ်ႉၵတ်ႉတႄႉတႄႉၶႃႈၼႃႇ။ ႁဵတ်းႁႂ်ႈသူၵူဝ် တွၼ်ႈၼၼ်ႉမၼ်းတၢႆၼႆ သူယင်းတိုၵ်ႉၵူဝ်မၼ်းဢႃႉဝႃႈ။ လႆႈဝႃႈ ၶုၼ်သႃႇၼႆႉ ၵႄႈၼႃႇ။ လႆႈဝႃႈမၼ်းၵႄႈယူႇ။ ၸိူင်ႉႁိုဝ်မႃးၵေႃႈလီၼႆႉ ဢွၼ်ၵၼ်ဝူၼ်ႉတူၺ်းလီလီၼႃႇ။ ငဝ်းလၢႆးၵၢၼ်မိူင်းၼႆႉ တေႃႇႁႂ်ႈႁဝ်းၵူၼ်းမိူင်းၼင်ႇၵၼ် ၸင်းၵၼ်ၵေႃႈ ဢၼ်ၸိူဝ်းဢဝ်တူဝ်လွတ်ႈၵေႃႈ မၼ်းၵေႃႈတေလွတ်ႈ၊ ဢၼ်ၸိူဝ်းဢမ်ႇပႆႇလွတ်ႈၵေႃႈ မၼ်းတေတုၵ်ႉၶၵႂႃႇၼၼ်ႉၵူၺ်းၼႃႇ။ ဢၼ်ၼၼ်ႉ သၽႃႇဝၼႆႉ တေပဵၼ်ၸိူင်ႉၼၼ်ၵူၺ်း။ တေႃႇႁႂ်ႈဝႃႉလႄႈတႆး ၸင်းၵၼ် ၶဝ်ႈၼိူဝ်ႉၶဝ်ႈလိူတ်ႈၵေႃႈ ထိုင်တီႈၶႃႈၵၼ်တၢႆၵေႃႈ မၼ်းၵေႃႈယဝ်ႉၼၼ်ႉၵူၺ်းၼႃႇ။ ဝႃႉၵေႃႈ တိုၼ်းပဵၼ်သိုၵ်းၵေႃႈ ပဵၼ်သွၵ်ႈၵိၼ်ၶႄႇ တေႃႇပေႃးသုတ်းသဵင်ႈသၢႆၸႂ်ၵူၺ်းၼႃႇ။ ႁဝ်းၶႃႈဢဝ်လွင်ႈတႄႉမႃးလၢတ်ႈၵေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ မိူင်းၶႄႇၼၼ်ႉ တူၺ်းလႄႈ ၸၢဝ်းၶိူဝ်းဝႃႉလႄႈၶႄႇၼႆႉ ၵႂၢမ်းၶဝ်ယင်းဢမ်ႇပွင်ႇၼႆ ၶေႃႈပိူၵ်ႇၶဝ်ဢမ်ႇဢဝ်ၵႂၢမ်းၶႄႇလၢတ်ႈတေႃႇ ပေႃးဝႃႉဢမ်ႇဢဝ်ၵႂၢမ်းၶႄႇၼႆႉ ၵႂႃႇလၢတ်ႈတေႃႇၶႄႇၼႃႇ။ ၵမ်းၼႆႉ ၸၢဝ်းၶိူဝ်းၶႄႇၵူဝ်းၵၢင်ႉလႄႈ ၸၢဝ်းၶိူဝ်းမိူင်းၶႄႇၼႆႉ ၶဝ်ၵႂၢမ်းၶဝ်ၼႆႉ ပွင်ႇၵၼ်လီလိူဝ်သေဝႃႉၼႃႇ။ တေႃႈၼင်ႇ ၵူဝ်းၵၢင်ႉၼႆႉ ယင်းထုၵ်ႇႁၵ်းလင်မႃး ဢမ်ႇႁူႉလၢႆပွၵ်ႈယဝ်ႉၼႃႇ။ တၢႆမိူဝ်ႈၽိုင်ၸၢႆးသိူင်းၵေႃႈ ၼပ်ႉႁူဝ်ႁဵင်ၼႃႇ။ ထိုင်မႃးပၢၼ်ၽိုင်တႃႉသိူင်း လုၵ်ႈၸၢႆးမၼ်းၵေႃႈ တၢႆၵႂႃႇၼပ်ႉႁူဝ်ႁဵင် မိူၼ်ၵၼ်။ တၢႆယွၼ်ႉပိူဝ်ႈၽႂ်ၼႃႇ၊ တၢႆယွၼ်ႉပိူဝ်ႈ ပဵၼ်ၶိူင်ႈမိုဝ်းမိူင်းၶႄႇၶႃႈ။ ၵၢၼ်မိူင်းၼၼ်ႉ ပိူၼ်ႈလႆႈမၵ်းမၼ်ႈဝႃႈ ဢိူဝ်ႈ သူပဵၼ်ၵူၼ်းမိူင်းၼၼ်ႉမိူင်းၼႆႉ ႁဝ်းပဵၼ်ၵူၼ်းၶိူဝ်းလဵဝ် ၸွႆႈၵၼ်ၸႂ်ႈ။ ပေႃးမၼ်းမၵ်းမၼ်ႈဝႃႈ မိူင်းတေႃႇမိူင်းဢၼ်ၼႆႉ ၸိူင်ႉမႃးၵေႃႈယဝ်ႉ ၵူဝ်းၵၢင်ႉပိူၼ်ႈတိုၼ်းဝႃႈ မိူင်းမၢၼ်ႈၵူၺ်းၼႃႇ၊ ဝႃႉၵေႃႈ ပိူၼ်ႈတိုၼ်းဝႃႈပဵၼ်မၢၼ်ႈၵူၺ်းၼႃႇ။ ပေႃးဢဝ်ၼႂ်းသၢႆတႃမိူင်းၶႄႇၶဝ်တူၺ်းၼႃႇ၊ ပေႃးဢဝ်ၼႂ်းၸၢဝ်းၶိူဝ်းၼင်ႇၵၼ်တူၺ်းလႆႈ ဝႃႉၵေႃႈလူဝ်ႇမီးမိူင်း တႆးၵေႃႈလူဝ်ႇမီးမိူင်း ပဢူဝ်းလူဝ်ႇမီးမိူင်း ပလွင်လူဝ်ႇမီးမိူင်း။ ဢၼ်ၼႆႉတႄႉ ပၢႆးဝူၼ်ႉႁဝ်းတိုၵ်ႉယူႇၼႂ်းဢွၵ်းလွၵ်းတိၼ်ၵႂၢႆး ႁင်းၽႂ်ႁင်းမၼ်းၵူၺ်းၼႃႇ။ ၽႂ်ၵေႃႈဢမ်ႇလီလိူဝ်ၽႂ် ၽႂ်ၵေႃႈဢမ်ႇၵျႃႉလိူဝ်ၽႂ်။ တႄႇဝႃႈ ဢၼ်ႁဝ်းၶႃႈၶႂ်ႈမၼ်းပွင်ႇၸႂ်တႄႉၵေႃႈ ဢမ်ႇဝႃႈဝႃႉဝႃႈတႆးၼႃႇ ဢၼ်ၶႃႈဝႃႈၵူႈဝၼ်းၼႆႉ မၢင်ၵေႃႉဢမ်ႇႁူႉဝႃႈၶႃႈၸင်းတႆး မၢင်ၵေႃႉဢမ်ႇႁူႉဝႃႈၶႃႈၸင်းဝႃႉ။ တႄႉတႄႉၼႆႉ ၶႃႈဢမ်ႇၸင်းၽႂ် ၶႃႈၸင်းတီႈသုတ်းၼႆႉ ၶႃႈၸင်းဢႃႇၼႃႇမိူင်းၶႄႇလႄႈ ဢႃႇၼႃႇသိုၵ်းမၢၼ်ႈၵူၺ်းၼႃႇ။ ပေႃးဝႃႈဢႃႇၼႃႇမိူင်းၶႄႇၼႆႉ ဢမ်ႇႁူမ်ႇငမ်းၼိူဝ်မိူင်းႁဝ်း ဢမ်ႇၸွႆႈထႅမ်သိုၵ်းမၢၼ်ႈၼႆ ႁဝ်းၵေႃႈပေႉသိုၵ်းမၢၼ်ႈၼေႃႈၼႃႇ ႁဝ်းၵေႃႈၶိုၼ်းတမ်းပိူင်ဢုပ်ႉပိူင်ႇၶွင်ႁဝ်းလႆႈ။ TNLA ၶဝ်ၸွင်ႇတေလႅပ်ႈလႆႈထွႆယူႇၶႃႈႁႃႉပီႈ ဝဵင်းတီႈဢၼ်ၶဝ်လႆႈဝႆႉၸိူဝ်းၼၼ်ႉ။ မႂ်းၵေႃႈပဵၼ်ၶူဝ်းလၢႆးလဵင်ႉဝႆႉၵူၺ်း ၸႂ်ႉမႂ်းႁဝ်ႇၵူႈဝၼ်းၼႆဝႃႈ။ ၵဝ်တေလၢတ်ႈၼႄမႂ်းႁႄႉ ၶူဝ်းလၢႆးၼႆႉ ငိုၼ်းပျၢင်ႇၵေႃႈဢမ်ႇတွၼ်ႈလႆႈၵိၼ်ငိုၼ်းၶဝ်သေပွၵ်ႈ၊ ငိုၼ်းၶူဝ်းလၢႆးၼႆႉၵေႃႈဢမ်ႇလႆႈၵိၼ်သေပွၵ်ႈၼႃႇ။ မၢင်ပွၵ်ႈၼႆႉၵေႃႈမီးငိုၼ်းၼႆႉၵေႃႈ ယင်းၵႂႃႇၸွႆႈငိုၼ်းႁူဝ်မိုၼ်ႇမၼ်းၵွၼ်ႇၼႃႇ၊ မၢင်ပွၵ်ႈႁူဝ်သႅၼ်မၼ်းၵွၼ်ႇၼႃႇ ၵႂႃႇၸွႆႈၶူဝ်းလၢႆး။ ၵေႃႈဢမ်ႇလႆႈၵိၼ်ငိုၼ်းတီႈၶူဝ်းလၢႆး၊ ၶူဝ်းလၢႆးဢမ်ႇလႆႈၸၢင်ႈၵဝ်မႃးႁဝ်ႇမႃးႁွၼ် ၸၢင်ႈၵဝ်မႃးလၢတ်ႈၼႃႇ။ ၵူၺ်းၵႃႈ မၢၵ်ႇဢွၵ်းဢေႃၵေႃႈၼႆႉၵေႃႈ မေႃၸႅၵ်ႇၽႄဝႃႈ ဢၼ်လႂ်ထုၵ်ႇတွင်ႉမၢၼ်ႇမႅၼ်ႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇၵေႃႈ မေႃၸႅၵ်ႇၽႄၸိူင်ႉၼၼ်။ ၵေႃႈဢမ်ႇၸႂ်ႈၸႂ်မူၸႂ်မႃၸိူင်ႉၼင်ႇမႂ်းၼႃႇ။ ၵဝ်မီးဢွၵ်းဢေႃမေႃဝူၼ်ႉ ၵေႃႈဢမ်ႇၸႂ်ႈသွၵ်းတိၼ်ဢၼ်ၽွမ်ႉတႃႇတေႁဵတ်းႁႂ်ႈပိူၼ်ႈတိုဝ်းသေလႄႈ ယဵပ်ႇၼၢမ်ယဵပ်ႇဢုင်ယဵပ်ႇၵူမ်ႇ မိူၼ်ၸိူင်ႉၼင်ႇမႂ်းၼႃႇ။ ဢၼ်ၼႆႉၽၢၵ်ႇပၼ်တူၺ်း။ သင်ဝႃႈမႂ်းယူႇၼႂ်းတပ်ႉသိုၵ်းဝႃႉၵေႃႈ မႂ်းၵေႃႈပဵၼ်သွၵ်းတိၼ်ပိူၼ်ႈၼႆလႄႈ ပႂ်ႉယၢမ်းမၼ်းပိူၼ်ႈၵူၺ်းၼႃႇ။ သင်ဝႃႈမႂ်းယူႇၼႂ်းသိုၵ်းဝၢၼ်ႈႁႆးၼႆၵေႃႈ မႂ်းၵေႃႈပဵၼ်ၶိူင်ႈမိုဝ်းပိူၼ်ႈသေလႄႈ ပိူၼ်ႈၸႂ်ႉၵိၼ်မႂ်း မႂ်းၵေႃႈတႃႇလဵင်ႉတွင်ႉလဵင်ႉသႆႈမႂ်း မႂ်းႁဵတ်းၵႂႃႇၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းဢမ်ႇဝၢင်းၵၼ်ၼႃႇ။ တေႃႇႁႂ်ႈသူဝႃႈႁဝ်းၼႆႉပဵၼ်ၸႂ်ၶူဝ်းလၢႆးဢိူဝ်ႈၼႆ လၢတ်ႈသိုဝ်ႈသိုဝ်ႈ ၶႃႈပဵၼ်ၸႂ်ၶူဝ်းလၢႆး ယွၼ်ႉပိူဝ်ႈသင် ပေႃးၶူဝ်းလၢႆးႁဵတ်းလီ ၶႃႈတိုၼ်းဝႃႈၶူဝ်းလၢႆးဢမ်ႇလီၵူၺ်း၊ ပေႃးၶူဝ်းလၢႆးႁဵတ်းလီ ၶႃႈၵေႃႈတိုၼ်းယုၵ်ႉယွင်ႈၼႃႇ။ ပေႃးဝႃႉႁဵတ်းလီ ၶႃႈၵေႃႈယုၵ်ႉယွင်ႈဝႃႉ။ ၵူၺ်းၵႃႈ ဢၼ်တင်ႈတႄႇပိုၼ်းပဵၼ်မႃး ဢၼ်ၶႃႈႁူႉၸၵ်း တပ်ႉသိုၵ်းဝႃႉ UWSA ၼႆႉ မၼ်းမႃးပေႉၵိၼ်တႆးၼႆႉ ဢမ်ႇႁူႉလၢႆပွၵ်ႈယဝ်ႉၼႃႇ။ ပေႉၵိၼ်တႆး ၶိူဝ်းတႆးၼႆႉ ဢမ်ႇႁူႉလၢႆပွၵ်ႈဢႃႉၼႃႇ။ ဢၼ်ၶိူဝ်းတႆးၵႂႃႇပေႉၵိၼ်ၶိူဝ်းဝႃႉၼႆႉ ဢၼ်ၶႃႈတွင်းမႃးၼႆႉ ၶႃႈပႆႇမီးသေပွၵ်ႈၼႂ်းပိုၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ႁႂ်ႈလဵပ်ႈႁဵၼ်းဢဝ်ၵူၺ်းၶႃႈၼႃႇ၊ ပေႃးမီးဢွၵ်းဢေႃမေႃဝူၼ်ႉၼေႃႈ။ ၶႃႈလႄႈ တေႃႇႁႂ်ႈပိူၼ်ႈဝႃႈႁဝ်းပဵၼ်ၸႂ်ၶူဝ်းလၢႆး ပဵၼ်ၵူၼ်းၶူဝ်းလၢႆးၼႆၵေႃႈ ဢၼ်ၼၼ်ႉတႄႉ မၼ်းယူႇတီႈသူဝူၼ်ႉၵူၺ်းၼႃႇ။ ယွၼ်ႉပိူဝ်ႈသူဢမ်ႇမေႃၸႅၵ်ႇၽႄဢၼ်လႂ် မၢၼ်ႇမႅၼ်ႈ ဢမ်ႇမၢၼ်ႇမႅၼ်ႈၼႃႇ၊ သူဢမ်ႇမေႃဝူၼ်ႉ မေႃၵႃႈၼၼ်ႉၵူၺ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးဢၼ်ပိူင်ပဵၼ်ယူႇၼႆႉ မၼ်းပဵၼ်ယိူဝ်ႇၵၼ်တင်းမိူင်းၶႃႈၼႃႇၼႆႉ မိူဝ်ႈလဵဝ်ၼႆႉၼႃႇ။ သင်ဝႃႈ သူပဵၼ်ၸၢဝ်းၶိူဝ်းဝႃႉ ဢမ်ႇၼၼ်ၵေႃႈ မႂ်းပဵၼ်ၸၢဝ်းၶိူဝ်းဝႃႉၼႆ မႂ်းဝူၼ်ႉတူၺ်းလူး။ မႂ်းၵိူတ်ႇလုၵ်ႈဢွၼ်ႇမႃး 8 ၶူပ်ႇၼႆႉ မႂ်းဢဝ်ၵႂႃႇသွၼ်ၵၢၼ်သိုၵ်း တၢၵ်ႇလႅတ်ႇတၢၵ်ႇၽူၼ် တင်းဝၼ်းတင်းဝၼ်းၼႆႉ မႂ်းပဵၼ်ပေႃႈပဵၼ်မႄႈၵူၼ်းၼႆႉ မႂ်းၸွင်ႇဢီးလူမၼ်းၼႃႇ။ ပေႃးမႂ်းဢီးလူၼႆ မႂ်းလူဝ်ႇပွင်ႇၸႂ်ၸိူင်ႉႁိုဝ်လႃႇၼႆ ၼင်ႇႁိုဝ်ၵူၼ်းလူင်သူ ဢမ်ႇၵႂႃႇဢဝ်ငိုၼ်းၶႄႇသေလႄႈ မႃးဢဝ်သူႁဵတ်းၵူၼ်း ႁႃငိုၼ်းႁႃၶမ်း ႁႃၶဝ်ႈႁႃၼမ်ႉလဵင်ႉၶဝ်ၼၼ်ႉၼႆႉ သူတေပွင်ႇၸႂ် မေႃလဵပ်ႈႁဵၼ်းႁင်းၵူၺ်းသူယူႇၼႃႇ။ တႆးႁဝ်းၵေႃႈမိူၼ်ၵၼ် ဢၼ်ဝႃႈဢၢင်ႈဝႃႈႁဵတ်းတႃႇဝၢၼ်ႈမိူင်းၸိူဝ်ႉၶိူဝ်းဝႃႈ ၶိူဝ်းႁဝ်းပၢႆႈၵႂႃႇၵႃႈႁိုဝ် တၢႆၵႂႃႇၵႃႈႁိုဝ် သုမ်းသုၼ်ႇလႆႈသုၼ်ႇပဵၼ်ၵႂႃႇၵႃႈႁိုဝ် ဝၢၼ်ႈႁဝ်းႁၢမ်းၵႂႃႇၵႃႈႁိုဝ် မိူင်းႁဝ်းႁၢမ်းၵႂႃႇၵႃႈႁိုဝ်ၼႆ ပေႃးႁူႉၸိူင်ႉၼႆ ႁဝ်းပွင်ႇၸႂ်ၵမ်းလဵဝ်ၶႃႈၼႃႇ။ ႁဝ်းပွင်ႇၸႂ်ၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈတိုၼ်းလၢတ်ႈဝႃႈ မိူင်းႁူမ်ႈတုမ်တူဝ်ႈတင်းသဵင်ႈၼႆႉ မၼ်းယူႇၽၢႆႇတႂ်ႈဢႃႇၼႃႇမိူင်းၶႄႇ။ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၵူႈၶိူဝ်းၼႆႉ ယူႇၽၢႆႇတႂ်ႈဢႃႇၼႃႇမိူင်းမၢၼ်ႈ သိုၵ်းမၢၼ်ႈ။ ၵမ်းၼႆႉ တႃႇတေပေႉလႆႈသိုၵ်းမၢၼ်ႈၼႆႉ သမ်ႉမီးၸုမ်းလႂ် တႃႇတေႁတ်းတိုၵ်းသိုၵ်းမၢၼ်ႈသေလႄႈ ဢဝ်ပေႉသိုၵ်းမၢၼ်ႈ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ် ယၢမ်ႈပေႉမႃးယဝ်ႉ၊ TNLA ၶဝ် ယၢမ်ႈပေႉမႃးယဝ်ႉၼႃႇ၊ AA ၶဝ် ယၢမ်ႈပေႉမႃးယဝ်ႉ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ လႆႈၶိုၼ်းပၼ်ၶိုၼ်းငၢႆႈငၢႆႈၵူၺ်း၊ မၢၵ်ႇၵေႃႈဢမ်ႇသဵင်ႈသေလဝ်ႈၼႃႇ၊ ၵူၼ်းဢမ်ႇတၼ်းတၢႆသေၵေႃႉ၊ ၶိုၼ်းလႆႈပၼ်ၶိုၼ်းဝဵင်းလူင်လႃႈသဵဝ်ႈငၢႆႈငၢႆႈ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈ မၼ်းပဵၼ်ၶေႃႈၸီႉသင်ႇမိူင်းၶႄႇၶႃႈ။ ပေႃးမႃးဢဝ်ႁႅင်းငိုၼ်း ႁႅင်းၵွင်ႈ ႁႅင်းၵူၼ်းဝႃႈ ပေႃးၼႆၸိုင် ၸၢဝ်းၶိူဝ်းၵူဝ်းၵၢင်ႉတင်းၶိူဝ်းၼၼ်ႉ ပေႃးဝႃႈထွမ်ႇၶႄႇ ၶႄႇမိပ်ႇ ၶႄႇပိၵ်ႉ သေ ၶႄႇတဵၵ်းတဵင် ပေႃးၼႆၸိုင် ဢိုပ်းၶဝ်ႈၶႃႈ။ ၸၢဝ်းၶိူဝ်းဝႃႉတင်းသဵင်ႈၵေႃႈ ပေႃးဝႃႈဢမ်ႇထွမ်ႇၶႄႇ ၶႄႇပိၵ်ႉပၢႆးမၢၵ်ႈမီး ၶႄႇပိၵ်ႉၵၢၼ်ၵႃႉၶၢႆ ဢမ်ႇၸွႆႈၶိူင်ႈၵွင်ႈၵၢင်ႇ ပၼ်ႁႅင်းသိုၵ်းမၢၼ်ႈမၢင်ႉပႅတ်ႈ ပေႃးၼႆၸိုင် ဝႃႉၵေႃႈၵွႆမိူၼ်ၵၼ်ၶႃႈ။ တႆးၵေႃႈမိူၼ်ၼၼ်ၼႃႇ၊ တႆးတေလုၵ်ႉတိုင်ႉ တေလုၵ်ႉၽိုၼ်ႉ တေတေႃႇသူႈသိုၵ်းမၢၼ်ႈၼႆ မၢၼ်ႈၵေႃႈပွႆႇတူဝ်တႅၼ်းၶွင်မၢၼ်ႈ ၶႄႇၵေႃႈပွႆႇတူဝ်တႅၼ်းၶွင်ၶႄႇသေလႄႈ မႃးမၢင်ႉတႆးၶႃႈ။ ပွင်ႇဝႃႈ ႁဝ်းဢမ်ႇတၼ်းလႆႈၵႂႃႇမၢင်ႉၽူႈၶဵၼ်ၼႃႇ၊ ဢမ်ႇတၼ်းလႆႈၵႂႃႇမၢင်ႉၽူႈၶဵၼ်။ ပေႃးမႃးတူၺ်းၼႆ ထၢမ်ဝႃႈ ဝႃႉလႄႈမၢၼ်ႈၼႆႉ ၶဝ်ႁၵ်ႉၵၼ်ႁႃႉ၊ ၶဝ်ဢမ်ႇႁၵ်ႉၵၼ်ၶႃႈ။ တၢင်ႇၽၢႆႇတၢင်ႇဢဝ်ၼမ်ႉမျၢတ်ႈၵၢၼ်မိူင်းၼိူဝ်ၵၼ်။ ၵမ်းၼႆႉ ဝႃႉႁမ်ႉ တွၼ်ႈတႃႇတေယူႇလွတ်ႈၼႆႉ ပေႃးဢမ်ႇမီးသိုၵ်းမၢၼ်ႈ ဝႃႉၵေႃႈယူႇဢမ်ႇလွတ်ႈၶႃႈၼႃႇ။ ပေႃးဢမ်ႇမီးသိုၵ်းမၢၼ်ႈၼႃႇ ဝႃႉၵေႃႈယူႇဢမ်ႇလွတ်ႈ။ ၵမ်းၼႆႉ ပေႃးဢမ်ႇမီးသိုၵ်းဝႃႉ မၢၼ်ႈၵေႃႈယူႇဢမ်ႇလွတ်ႈၶႃႈ။ ၵမ်းၼႆႉ ၸင်ႇဝႃႈ တင်းသွင်ၽၢႆႇၼႆႉ ပိုင်ႈဢိင်ၵၼ်ၶႃႈ။ ပေႃးဝႃႈ တင်းသွင်ၽၢႆႇပိုင်ႈဢိင်ၵၼ်ၼႆ ၵမ်းၼႆႉ မိူၼ်ၸိူင်ႉၼင်ႇတႆးႁဝ်းၶႃႈလူး ပေႃးႁဝ်းတေပႅတ်ႈ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ႁဝ်းဢွၼ်ၵၼ်လုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈၼႆ တႆးႁဝ်းသမ်ႉမီးတပ်ႉသိုၵ်းယူႇသီႇၸုမ်းၼႃႇ။ ၼႂ်းသီႇၸုမ်း သီႇတပ်ႉ ႁႃႈၸုမ်း ပႃးပျီႇတူႉၸိတ်ႉၼႃႇ။ မိူဝ်ႈလဵဝ်ၼႆႉ ၶႃႈပႆႇမၵ်း ပေႃးဝႃႈၶႃႈၼပ်ႉပႃးထႅင်ႈ PDF ဢၼ်တႆးႁဝ်းၵႂႃႇႁဵတ်းၸိူဝ်းၼၼ်ႉၼႆႉ တေမီးယူႇႁူၵ်းၸုမ်းၶႃႈ။ တႆးႁဝ်းၶႃႈၵႂႃႇႁဵတ်းသိုၵ်း မီးယူႇႁူၵ်းၸုမ်း။ ၸုမ်းထီႉၼိုင်ႈၼႆႉ ႁဝ်းဝႃႈ RCSS၊ သွင်မႃးဝၢၼ်ႈႁႆး၊ သၢမ်မႃးမိူင်းလႃးၼေႃႈ၊ သီႇမႃးတႆးလႅင်ၼေႃႈ၊ ႁႃႈမႃးပျီႇတူႉၸိတ်ႉ၊ ႁူၵ်းမႃးသိုၵ်း PDF ဢၼ်ပဵၼ်ၸၢဝ်းၶိူဝ်းတႆးၵႂႃႇႁဵတ်း မီးထႅင်ႈတင်းၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် တႆးၼႆႉၵႂႃႇႁဵတ်းသိုၵ်းၼႆႉၼမ်ၼႃႇ။ ၵူၺ်းၵႃႈ ႁဵတ်းသိုၵ်းဢၼ်တႆးႁဵတ်းယူႇၼႆႉၼႆႉ ၵဵမ်းၽႂ်ၵဵမ်းမၼ်း ၽႅၼ်ၽႂ်ၽႅၼ်မၼ်း ၵၢၼ်ၽႂ်ၵၢၼ်မၼ်း ယိူင်းဢၢၼ်းၽႂ်ယိူင်းဢၢၼ်းမၼ်း ပၢႆးဝူၼ်ႉၽႂ်ပၢႆးဝူၼ်ႉမၼ်းသေလႄႈ ဢမ်ႇၶဝ်ႈႁႃၵၼ် ဢမ်ႇလူင်ႉလႅင်းၵၼ် ဢမ်ႇၸွႆႈထႅမ်ၵၼ် တေႃႇႁႂ်ႈမီးၼမ်တၢၼ်ႇႁိုဝ်ၵေႃႈ ၵႂႃႇပဵၼ်ၶိူင်ႈမိုဝ်းပိူၼ်ႈၵူၺ်းၶႃႈ။ တူၺ်းၶႃႈ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ မိူင်းတႆးပွတ်းၸၢၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး လုၵ်ႉၶိုၼ်ႈတိုၵ်းၼႆၶႃႈလူး၊ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ တေသုမ်းၼမ်လိူဝ်သေၼႆႉၶႃႈ သင်ဝႃႈမၼ်းလုၵ်ႉၶိုၼ်ႈတိုၵ်းၼႃႇ။ မၢင်ၵေႃႉတေလၢတ်ႈဝႃႈ NCA ၼႆႉ မီးၽွၼ်းလီၸိူင်ႉၼၼ်ၸိူင်ႉၼႆ။ NCA ၼၼ်ႉ မၼ်းပဵၼ်တူဝ်လိၵ်ႈတူဝ်တႅမ်ႈၵူၺ်းၼႃႇ၊ မၼ်းပဵၼ်တူဝ်ပွတ်းတူဝ်ယေႃႈမၼ်းၵူၺ်း။ တႄႉတႄႉမၼ်းၼႆႉ မၼ်းပဵၼ်ၵၢၼ်လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းၼႃႇ၊ ၵႂၢမ်းမၢႆမၼ်းၼႃႇ။ မၼ်းဢမ်ႇၸႂ်ႈတွၼ်ႈတႃႇၵူမ်ႈႁူဝ်ပၼ်မၢၼ်ႈ၊ မၼ်းဢမ်ႇၸႂ်ႈတွၼ်ႈတႃႇႁဵတ်းၸွမ်းမၢၼ်ႈ၊ မၼ်းဢမ်ႇၸႂ်ႈတွၼ်ႈတႃႇပဵၼ်ၶိူင်ႈမိုဝ်းမၢၼ်ႈၶႃႈၼႃႇ။ ၵမ်းၼႆႉ ဢၼ်ဢမ်ႇလူင်း NCA မိူၼ်ၸိူင်ႉၼင်ႇဝႃႉ ပေႃႈဝႃႉသူၼၼ်ႉလူး၊ ၸွင်ႇမၼ်းလူင်း NCA။ မၼ်းၵိုတ်းတိုၵ်းၵၼ်တင်းပိူၼ်ႈၼႆႉ ၶၢဝ်းတၢင်း 30 ပီပူၼ်ႉမႃး မၼ်းၵိုင်ႇယွမ်းၵိုတ်းတိုၵ်းတေႃႇသိုၵ်းမၢၼ်ႈ။ ဝၼ်းမိူဝ်ႈၼႆႉ မၼ်းၵေႃႈပဵၼ်ၵူၼ်းႁူမ်ႇလူမ်ႈပၼ်သိုၵ်းမၢၼ်ႈ။ ၸိူဝ်းဢၢႆႈတိုဝ်ႉဢၢႆႈတၼ်သမ်ႉဝႃႈႁိုဝ် ဝႃႈ RCSS ႁူမ်ႈမၢၼ်ႈၼေႃႈ၊ RCSS ပဵၼ်ၶိူင်ႈမိုဝ်းမၢၼ်ႈၼေႃႈ၊ RCSS ၸွႆႈမၢၼ်ႈၼေႃႈ။ တူၺ်းလူး RCSS ၸွႆႈမၢၼ်ႈ၊ RCSS ၵႂႃႇႁူမ်ႈမၢၼ်ႈ ႁူမ်ႇလူမ်ႈပၼ်တီႈမၢၼ်ႈတီႈလႂ်။